မႂ်ႇသုင်ၶႃႈ ပီႈၼွင်ႉၶဝ် ၸိူဝ်းပၢႆးမွၼ်းၶႃႈၼေႃႈ။ မီးပီႈၼွင်ႉၶဝ် ယွၼ်းမႃး မိူဝ်ႈၶႃႈလူင်းၶလိပ်ႉ ဢၼ်တၢင်းတႄႉၵေႃႈ တေပဵၼ်သၵေး ၵူၼ်းမေႃယဝ်ႉၼႃႇ။ တႄႉမီးၵူၼ်းလၢႆလၢႆၵေႃႉၼေႃႈ ပီႈၼွင်ႉတႆးႁဝ်း လုၵ်ႈဢွၼ်ႇတႆးႁဝ်း ပၢႆးမွၼ်းတႆးႁဝ်း ၶႂ်ႈႁႂ်ႈႁဵတ်းပၼ် လွင်ႈႁႆႇတိင်ႇတေၸႃႉ လႄႈၵေႃႈ လၢႆးႁႆႇၼႃႇ လၢႆးႁႆႇလူႇတမ်ႇၼေႃႈ လၢႆးႁႆႇလူႇတမ်ႇ ၸိူဝ်းၼႆႉၸႃႉၵႂႃႇ ယဝ်ႉၵေႃႈ လႆႈႁႆႇၸိူင်ႉႁိုဝ် လႆႈတႅမ်ႈၸိူင်ႉႁိုဝ် ယဝ်ႉၵေႃႈ မၼ်းမီး မၢႆတွင်းၸိူင်ႉႁိုဝ် တိၼ်ၵီႇတႃႇၸိူင်ႉႁိုဝ်ၼႆလႄႈ ႁဝ်းမႃးတူၺ်းၵၼ်ၼႃႇ။ ဢွၼ်တၢင်းသုတ်းၼႆႉၵေႃႈ ၶႃႈထၢႆႇထွတ်ႈၼႂ်းၶျွင်ႈယူႇထုပ်ႉ ႁွၼ်ၼမ်ႉသၢႆသတူႇတီႇဢူဝ်ႇၶႃႈၼႃႇ။ သင်ပီႈၼွင်ႉၶဝ် မီးလွင်ႈပၢႆးမွၼ်း ၶႂ်ႈတိတ်းတၢမ်းၼႆၵေႃႈ ၶႃႈတေမီးလွင်ႈႁႆႇတိင်ႇလႄႈသင် လွင်ႈႁႆႇၶီးပွတ်ႉလႄႈသင်ၼႆၵေႃႈ ၼႄပၼ်ၼႃႇ။ ဢၼ်ၶႃႈမေႃၶႃႈလႆႈႁဵတ်းဝႆႉၼႆၵေႃႈ ပီႈၼွင်ႉၶဝ် တိတ်းတၢမ်းၼႂ်းၶျွင်ႈယူႇထုပ်ႉသတူႇတီႇဢူဝ်ႇၼႃႇ ႁွၼ်ၼမ်ႉသၢႆသတူႇတီႇဢူဝ်ႇၶႃႈၼႃႇ။ တဵၵ်းၵေႃႈ တဵၵ်းမၢၵ်ႇႁိင်ႇၶႃႈၼႃႇ။ ၶႃႈႁဝ်းမႃးတူၺ်းၶႃႈၼႃႇ ႁဝ်းမႃးတူၺ်းဝႃႈၸိူင်ႉႁိုဝ်ၼႆ ႁဝ်းလီလႆႈမႃးႁူႉၸၵ်း ပႃးၸိူဝ်းၼႆႉၼႃႇ ပႃးၸိူဝ်းၼႆႉ ဝႃႈမၼ်းမီးသင်လၢႆလၢႆ သၢႆၼိုင်ႈပဵၼ်ၼင်ႇ သၢႆသွင်ၸိူင်ႉႁိုဝ်ၼႆ ၶႃႈလီဢဝ်ၽၢပ်ႈမႃးတူၺ်းၼႃႇ ဝႃႈမၼ်းလီပဵၼ်ၸိူင်ႉႁိုဝ်ၼႆၼႃႇ။ ႁၢင်ႈမၼ်းပဵၼ်ၸိူင်ႉၼႆၶႃႈၼႃႇ ၼိုင်ႈ ပီႈၼွင်ႉၶဝ်ၶႃႈ ႁၢင်ႈမၼ်းလီပဵၼ် သၢႆ မၼ်းၸိူဝ်းသၢႆလၢႆလၢႆၼႆႉ မီးယၢင်ႇလၢႆလၢႆၼႆႉ ပီႈၼွင်ႉၶဝ်ၵေႃႈ ၼႆႉၶႃႈဢဝ်ႁၢင်ႈမႃးၸွမ်းၼေႃႈ မႃးၸွမ်းၼႆႉ မၼ်းလီမီးၼႆႉ ႁဝ်းလီလႆႈတွင်းဝႆႉၼႃႇ မၼ်းၸိူင်ႉၼႆၼႆၵေႃႈ ၼႆႉတူဝ်ယၢင်ႇၼႃႇ ၶႃႈယွၼ်း ဢၼ်ၼႆႉ မိူၼ်ၸိူင်ႉဝႃႈ E ၼေႃႈ E ၼႆႉ သၢႆလၢႆလၢႆၼေႃႈ ပဵၼ် F F သျၢပ်ႉ G သၢႆလွၵ်းၼိုင်ႈၼႆႉ ပဵၼ်ၼင်ႇလၢႆလၢႆၼႆၵေႃႈ ႁဝ်းလူဝ်ႇလႆႈမႃးႁူႉၸၵ်းၼႃႇ။ ဢၼ်ၼႆႉ တေၸႃႉၼႆႉ မၢင်ၵေႃႉၼႆႉၵေႃႈ သမ်ႉဢမ်ႇႁူႉၸၵ်းလႄႈ ပေႃးဢမ်ႇႁူႉၸၵ်းၼႆ ပေႃးႁဝ်းမႃးယိပ်းၵီးလွၵ်းဢီႈသင်မၼ်းမႃးၸိူင်ႉၼႆ လီလႆႈယၢပ်ႇၼၼ်ႉၼႃႇၼႃႇ။ ၸိူင်ႉၼႆၼႆႉ ၶႃႈယွၼ်းဢဝ်ႁၢင်ႈၼႆႉဢွၵ်ႇၶႃႈၼႃႇ။ ၼႃႇ မိူၼ်သၢႆလၢႆလၢႆၸိူင်ႉၼႆ မၼ်းလီပႃးတီႈၼိုင်ႈ လွၵ်းတီႈၼိုင်ႈၼႆႉ ပဵၼ်ၵီးသင်လၢႆလၢႆၼႆႉ ႁဝ်းမႃးႁူႉၸၵ်းၵၼ်ၼႃႇ။ ႁဝ်းဢွၼ်တၢင်းသုတ်းၼေႃႈ ၵူၼ်းတေၸႃႉႁႆႇၼႆႉၵေႃႈ ႁႆႇသၢႆလၢႆလၢႆဢွၼ်တၢင်းၶႃႈၼႃႇ။ ႁႆႇသၢႆလၢႆလၢႆၼႆႉ ပဵၼ်ၸိူင်ႉႁိုဝ်ၼႆ ၸိူင်ႉၼႆၼႃႇ။ ဢဝ်ပိၼ်ႇၵွင်ႈႁႂ်ႈႁူၺ်ၼႃႇ။ သၢႆၼႆႉၼႃႇ ႁဝ်းဝႃႈသၢႆလၢႆလၢႆၼႆၵေႃႈ သၢႆလၢႆလၢႆၼႃႇ ႁဝ်းတွႆႇ သၢႆလၢႆလၢႆၼႆႉ လီပဵၼ် E ၶႃႈၼႃႇ။ သၢႆတႅမ်ႈဝႆႉပဵၼ် E ၶႃႈၼႃႇ။ ႁၢင်ႈမၼ်းၵေႃႈ လီပဵၼ် E ၶႃႈ E ႁဝ်းမႃးတူၺ်းႁၢင်ႈၼႃႇ သၢႆၼိုင်ႈၼႃႇ ပီႈၼွင်ႉၶဝ်တူၺ်းတင်း ၼႃႇ တၢင်းဝႃႈတီႈႁူဝ်မၼ်းၼႆႉၼႃႇ သၢႆၼိုင်ႈၼႆႉ လီယူႇတၢင်းၼိူဝ်ၼႃႇ သၢႆသွင် သၢႆသၢမ် သၢႆသီႇ သၢႆႁႃႈ ယူႇတၢင်းၼၼ်ႉၼႃႇ သၢႆ E ၼႃႇ ယဝ်ႉၵေႃႈ သၢႆသွင် သၢႆသွင်လၢႆလၢႆ ပေႃးႁဝ်းၼဵၵ်းမႃးၼႆႉ လီပဵၼ်သၢႆ B ၶႃႈၼႃႇ သဵင် B ၶႃႈ သၢႆသွင်ၶႃႈၼႃႇ သၢႆသွင်သဵၼ်ႈၼႆႉၶႃႈၼႃႇ သဵၼ်ႈၼႆႉ ၼႆႉပဵၼ်သဵင် B ၶႃႈၼႃႇ သၢႆၼိုင်ႈၼႆႉ လီပဵၼ် E သၢႆသၢမ်ၼႆႉ ပဵၼ်တူဝ် G ၶႃႈၼႃႇ တူဝ် G ၶႃႈ ႁဝ်းၶိုၼ်းတူၺ်းၼႃႇ ဢဝ်ၸိူင်ႉၼႆၶႃႈ မႃးပရၵွပ်ႇၼႆႉ ပဵၼ်သဵင် G ၶႃႈၼႃႇ ယဝ်ႉၵေႃႈ သၢႆသၢမ်ၼႆႉပဵၼ် G ၼႃႇ သၢႆသီႇၵမ်းၼႆႉၼႃႇ သၢႆသီႇႁဝ်းၼႆႉ လီပဵၼ် သၢႆ D ၶႃႈ။ ၵမ်းၼႆႉ သၢႆႁႃႈၼႃႇ သၢႆလၢႆလၢႆၼႃႇ ႁဝ်းဢမ်ႇယိပ်းသင်ႁႂ်ႈႁႆႇၼၼ်ႉၼႃႇၼႃႇ ဢၼ်ၼႆႉ လီပဵၼ်သၢႆ A ၶႃႈၼႃႇ ယဝ်ႉၵေႃႈ သၢႆႁူၵ်းၼႃႇ သၢႆႁူၵ်းၼႆႉ လီမိူၼ်သၢႆၼိုင်ႈၶႃႈၼႃႇ ၼၼ်ႉၵေႃႈ လီပဵၼ်သၢႆ E ၶႃႈၼႃႇ ၼႆႉ ဢဝ်ႁၢင်ႈမႃးတူၺ်း ပီႈၼွင်ႉၶဝ် ၸိူဝ်းၼႆႉၼႃႇ ၵမ်ႈၼမ်တႄႉၵေႃႈ မၢင်ၵေႃႉၵေႃႈ သမ်ႉပေႃးယိပ်းတႄႉၵေႃႈ တိုၵ်ႉလီမေႃသီႇၵူၺ်းၼႆ ပေႃးႁဝ်းမႃးႁူႉဢွၼ်တၢင်းဝႃႈ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းမႃးတူၺ်းတီႈၼႆႈၼႃႇ ပေႃးမႃးတူၺ်းၼႆ လွၵ်းလႂ်ပဵၼ်လွၵ်းလႂ်ၼႆ မၼ်းၵႂႃႇၸိူင်ႉႁိုဝ်ၼႆ မၼ်းတေလႆႈႁူႉၵမ်းလဵဝ်ၼၼ်ႉၼႃႇၼႃႇ။ သင်ႁဝ်းႁူႉတီႈၼႆႈယဝ်ႉၼႆၼႃႇ ႁဝ်းပွႆႇႁႂ်ႈ သၢႆလၢႆလၢႆၼႃႇ သၢႆလၢႆလၢႆ တီႈဢမ်ႇၼဵၵ်းသင် တီႈဢမ်ႇၼဵၵ်းသင်ၸိူဝ်းၼႆႉၼႃႇ ႁႆႇၵူႈဝၼ်းၶႃႈၼႃႇ ႁႆႇ ပေႃးႁဝ်းဢွၼ်တၢင်းႁဝ်းလီ ႁႆႇၵီႇတႃႇၼႆၵေႃႈ ႁဝ်းတွင်ႈထွမ်ႇႁႂ်ႈမၼ်းတွင်း ထွမ်ႇႁႂ်ႈမၼ်းတွင်းၼႆ မၢင်ၵေႃႉ မိူဝ်ႈၶဵင်ႈသၢႆၼႃႇ ၼႆၵေႃႈ မၼ်းၵေႃႈတိုၵ်ႉ မၼ်းမီးၽွၼ်းတီႈ ပေႃးႁဝ်းႁႆႇၼမ်ၼမ်မႃးၼႆ ႁူႁဝ်းလီတွင်းၶႃႈၼႃႇ မၢင်ၵေႃႉ ပေႃးလီ ၶဵင်ႇသၢႆ ငီႉသၢႆမႃး မၼ်းၵေႃႈတိုၵ်ႉမႃးတဵၵ်းၸိူင်ႉၼႆ ဢၼ်ၸႂ်ႈတႄႉၸႂ်ႈၶႃႈ မၢင်ပွၵ်ႈၼႆႉ ႁဝ်းလူဝ်ႇႁႆႇၸိူင်ႉၼႆၵေႃႈ ႁႂ်ႈမၼ်းတွင်းၼႃႇ ပေႃးႁဝ်းလီလဵၼ်ႈတေၸႃႉၼႆၵေႃႈ ႁဝ်းမႃးထွမ်ႇတူၺ်း ပေႃးႁဝ်းမိုတ်ႈမႃးၼႆၵေႃႈ ပေႃးႁဝ်းလႆႈသၢႆၼိုင်ႈ ပေႃးႁဝ်းၶဵင်ႇ ႁဝ်းၵေႃႈ ႁဝ်းၶဵင်ႇမႃးသတၢင်ႇ ႁဝ်းဢဝ်ၸုၼ်ႇၼႃႇသႂ်ႇၵေႃႈ ပေႃး E တူဝ်ၼႆႉ ပေႃးႁဝ်းတင်ႈတူဝ်ၼႆႉလႆႈၵေႃႈ ႁဝ်းလူဝ်ႇထွမ်ႇႁႂ်ႈမၼ်းမိုတ်ႈၶႃႈၼႃႇ။ ၼႆႉ သၢႆလၢႆလၢႆၶႃႈၼႃႇ။ သမ်ႉၼႆႉၵေႃႈ သၢႆၼိုင်ႈပဵၼ် E သၢႆသွင်ပဵၼ် B သၢႆသၢမ်ပဵၼ် G သၢႆသီႇပဵၼ် D ၼႃႇ သၢႆ A ၼႃႇ သၢႆႁႃႈၼႆႉပဵၼ် A သၢႆႁူၵ်းၼႆႉပဵၼ် E ၶႃႈၼႃႇ။ ၼႃႇ ပေႃးပွတ်းၼႆႉယဝ်ႉ ၵမ်းၼႆႉ ႁဝ်းမႃးတူၺ်း ပွတ်းၼႆႉၶႃႈ တေဢဝ်ႁၢင်ႈမႃးပရၵွပ်ႇဝႃႈ ပီႈၼွင်ႉၶဝ် ဢွၼ်တၢင်းတေႁႆႇၼႃႇ ဢွၼ်တၢင်းတေႁႆႇၼႆႉ ၵမ်ႈၼမ်ၼမ်တႄႉၵေႃႈ ပႃးၼႃႇ ပႃး ပႃး ၼိုင်ႈပႃးၼႆႉ ၼိုင်ႈႁွင်ႈၼႃႇ ထႆးၶဝ်ႁွင်ႉဝႃႈ ၼိုင်ႈႁွင်ႈၼႆႉ မၼ်းမီးၸိူင်ႉႁိုဝ် မၼ်းတႅမ်ႈၸိူင်ႉႁိုဝ်ၼႆ ၶႃႈတေဢဝ်မိူဝ်ႈၼႆႉ တေမႃးမွၵ်ႇလၢတ်ႈၼႄ ႁဝ်းမႃးၶႆႈၼႄ ယဝ်ႉၵေႃႈ ထၢမ်းၼႃႇ ထၢမ်းၼႆႉ မၼ်းပွင်ႇၼႃႇ ထႆးၼႆႉႁွင်ႉ 4/4 2/4 ၸိူင်ႉၼႆၼၼ်ႉၼႃႇ။ ပေႃးၵေႃႈ ႁဝ်းၵေႃႈတေႁွင်ႉဝႃႈ ပဵၼ်ထၢမ်း ပဵၼ်ၵႂၢမ်းဢင်းၵိတ်ႉၵၼ်ၼႃႇ။ ပိူၼ်ႈဢွၵ်ႇတီႈပုၼ်ႉမႃးၼႆၵေႃႈ ဝေႇလႃးမၼ်းၼၼ်ႉ ထၢမ်းမၼ်းပွင်ႇသင်ၼႆ ပေႃးသုၼ်ႇသီႇၼႆၵေႃႈ ၼိုင်ႈပႃး ၼိုင်ႈႁွင်ႈၼႆႉ တေမီးသီႇၸင်ႇဝႃႉ။ သီႇၸင်ႇဝႃႉၼႆႉ တေလႆႈၼပ်ႉၸိူင်ႉႁိုဝ် ၵမ်းၶႃႈလႆႈၼႄၼႃႇ။ ပီႈၼွင်ႉၶဝ် ပေႃးႁဝ်းဢမ်ႇလႆႈတီႈၼႆႈၼႆ ႁဝ်းမႃးႁႆႇၵီႇတႃႇၼႆ မၢင်ၵေႃႉၼႆႉ ပႃးဢမ်ႇလႆႈ ယဝ်ႉၵေႃႈ ပေႃးႁဝ်းမႃးၼပ်ႉၼႆ မၼ်းတေလိူဝ်ၵႂႃႇၵေႃႈမီး ယွမ်းၵႂႃႇၵေႃႈမီးၼႆ ၵမ်းလၢႆးၼပ်ႉၼႃႇ။ ယဝ်ႉၵေႃႈ ပိတ်ႉၼႃႇ ပိတ်ႉၼႆႉ မၼ်းၸိုင် ၼိုင်ႈပႃးၼႆႉ မၼ်းမီးမႃးလၢႆပိတ်ႉ။ ပိတ်ႉၼႆႉ တွၼ်ႈၼပ်ႉမၼ်းတေပဵၼ်ၸိူင်ႉႁိုဝ်ၼႆ ၶႃႈတေမႃးၼႄၼႃႇ။ ယဝ်ႉၵေႃႈ လၢႆးႁႆႇမၼ်းၼႃႇ ပေႃးႁဝ်းႁူႉယဝ်ႉၵေႃႈ ၸိူင်ႉၼႆ လီလႆႈတွႆႇၸိူင်ႉႁိုဝ် မၼ်းမီးတိၼ်ၵီႇတႃႇၸိူင်ႉႁိုဝ် ၵိတ်ႉၶိုၼ်ႈၼႆႉပဵၼ်ၸိူင်ႉႁိုဝ် ပေႃးၵိတ်ႉၼႆႉ လီလႆႈသႂ်ႇဝႆႉပဵၼ်ၸိူင်ႉႁိုဝ်ၼႆ ပွတ်းတွၼ်ႈၼႆႉၼႃႇ တွၼ်ႈထီႉၼိုင်ႈ ၶႃႈဝႃႈ ၶႃႈတေသႂ်ႇၸိုဝ်ႈႁူဝ်ၶေႃႈၼႆႉ တေပဵၼ် တီႈၼႃႇ တီႈၵူၼ်းမေႃတွၼ်ႈၼိုင်ႈၼႃႇ ၼႆႉၼႃႇ ၶႃႈတေႁဵတ်းဝႆႉၼႃႇ ၸိူင်ႉႁိုဝ်ၼႆ ႁဝ်းမႃးတူၺ်းၶႃႈ။ ဢဝ်ၶႃႈ ၶႃႈတေမႃးယွၼ်းသပ်းလႅင်းၼႄၼေႃႈ ႁဝ်း ဝႃႈဢဝ်ႁၢင်ႈမႃးသႂ်ႇၼႆႉ ႁဝ်းဝႃႈ 4/4 တူဝ်ၼၼ်ႉၼႃႇ ဝႃႈ 4/4 ၼႆႉပဵၼ်ထၢမ်းၼႆၶႃႈၼႃႇ။ ထၢမ်းၼႆႉ မၼ်းပွင်ႇဝႃႈ ဝေႇလႃးၼႃႇ ဝေႇလႃးၼႆႉ ပေႃးတႅမ်ႈ 4 တၢင်းၼိူဝ်ပဵၼ် 4 ၼႆ မၼ်းပွင်ႇဝႃႈ ၼိုင်ႈႁွင်ႈၼႃႇ ၼိုင်ႈႁွင်ႈၼႆႉ လီမီး သီႇၸင်ႇဝႃႉ သီႇပိတ်ႉၼႃႇ သီႇပိတ်ႉၼႃႇ။ ဢၼ်ၼၼ်ႉ 4/4 ၼၼ်ႉၼႃႇ မၼ်းပွင်ႇဝႃႈ ပေႃးႁဝ်းတႅမ်ႈ 8/6 ၼႆၵေႃႈ မၼ်းတေပဵၼ် 6/8 ၼၼ်ႉၼႃႇၼႃႇ။ ယဝ်ႉၵေႃႈ ၸိူင်ႉၼႆ ႁဝ်းဝႃႈ ပေႃးႁဝ်းတူၺ်းၵႂႃႇတိၵ်းတိၵ်း ၼႂ်းၶျွင်ႈၶႃႈ ၶႃႈလႆႈမွၵ်ႇ လၢႆးႁႆႇမၼ်းပဵၼ်ၸိူင်ႉၼႆ ႁဝ်းမႃးႁူႉ 3/4 ထၢမ်းဢႃႇ 2/4 ထၢမ်းဢႃႇ 4/4 ထၢမ်းဢႃႇ ၸိူင်ႉၼႆၼႆၵေႃႈ မၼ်း ဢၼ်ၼႆႉပုပ်ႉ မၼ်းပွင်ႇဝႃႈ ပေႃးႁဝ်းတႅမ်ႈတီႈၼႆႈဝႆႉတၢင်းၼႃႈမၼ်းၼႆႉ ၼိုင်ႈပႃး ႁဝ်းၼႆႉ လီမီးသီႇၸင်ႇဝႃႉၼႃႇ လီမီးသီႇၸင်ႇဝႃႉၼႃႇ။ ယဝ်ႉၵေႃႈ ပႃးၼႃႇ ပေႃးတၢင်းၶႂႃတီႈထၢမ်းမႃးၵေႃႈ လီပဵၼ်ပႃးၼႃႇ။ ၼိုင်ႈပႃးၼႆႉ လီမီးသီႇပိတ်ႉၼႃႇ သီႇပိတ်ႉၵေႃႈ ၼိုင်ႈ သွင် သၢမ် သီႇ ၶႃႈၼႃႇ။ ၼိုင်ႈ သွင် သၢမ် သီႇ ၼႆႉ လီပဵၼ်ၼိုင်ႈပႃးယဝ်ႉၶႃႈၼႃႇ။ ပေႃးသင် ပီႈၼွင်ႉၶဝ်ၵေႃႈ ၺႃးမိူၼ်ၸိူင်ႉဝႃႈ ပိူၼ်ႈတႅမ်ႈ 4/2 ၼႆၵေႃႈ ၼိုင်ႈပႃးၼႆႉ လီမီး ၼိုင်ႈ သွင် ၼိုင်ႈ သွင် ၸိူင်ႉၼႆၶႃႈၼႃႇ လႆႈၼပ်ႉၸိူင်ႉၼၼ်ၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးပဵၼ် 6/8 ၼႆၵေႃႈ မၼ်းလီတႅမ်ႈ ပေႃးႁႆႇမႃးၵေႃႈ လီပဵၼ်ၸိူင်ႉၼႆ ၼိုင်ႈ သွင် သၢမ် သီႇ ပဵၼ်ၸိူင်ႉၼႆၼႃႇ။ ၼႆႉႁဝ်းဝႃႈ ႁဝ်းဢမ်ႇၵႂႃႇထိုင်တီႈၼၼ်ႈၼႃႇ ႁဝ်းဝႃႈၵေႃႈ ႁဝ်းတိုၵ်ႉလီငူင်းၼႃႇၶႃႈ။ ထတ်းမႃးပဵၼ် ၼမ်ႇပၢတ်ႈထီႉသွင်ၼၼ်ႉ မႃး ၼမ်ႇပၢတ်ႈထီႉသွင်ၼႆႉ ပဵၼ် 4/4 ထၢမ်းၼႆႉ ဢၼ်ၼပ်ႉမၼ်း လီလႆႈၼပ်ႉၸိူင်ႉၼႆ ၼပ်ႉ လီလႆႈပိတ်ႉၼႃႇ ပိတ်ႉ မၼ်းႁွင်ႉဝႃႈပိတ်ႉၼႆ ပိတ်ႉထီႉၼိုင်ႈၼႃႇ တူဝ်လိၵ်ႈလႅင်ၼႃႇ ထႅဝ်ထီႉသွင်ၼႃႇ ၼိုင်ႈ သွင် သၢမ် သီႇ ၼႃႇ ၼႆႉပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈလူဝ်ႇၼပ်ႉၸွမ်းၼႃႇ။ ပေႃးႁဝ်းႁႆႇၼႆၵေႃႈ ၵီႈတီႈလႄႈသင်ၼႆ ႁဝ်းလူဝ်ႇလႆႈမႃးႁဵတ်း ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼႃႇ။ ပေႃးႁဝ်းၼပ်ႉလႆႈၸိူင်ႉၼၼ်ယဝ်ႉၼႆ ၵမ်းၼႆႉ ၼိုင်ႈပႃးၼႃႇ ၼႂ်းၼိုင်ႈပႃး ၵမ်းၼႆႉၵေႃႈ မၼ်းၵေႃႈဝူၼ်ႉၵၼ် ၼၼ်ႉၵေႃႈ တေႃႇပႃးထီႉၼိုင်ႈ ထီႉသွင် ပႃးထီႉသၢမ် ထီႉသီႇ ပိတ်ႉထီႉၼိုင်ႈ ထီႉသွင် ၼႃႇ။ ပေႃးပႃးၼႆၵေႃႈ ပႃး မၢင် ပေႃးၶွႆႈပႃး ၶွႆႈသင်မႃးယဝ်ႉၼႆၵေႃႈ ပႃးထီႉၼိုင်ႈ ပႃးထီႉသွင် ပႃးထီႉသၢမ် ပႃးထီႉသီႇ ဢၼ်ၼၼ်ႉပဵၼ်ပႃး။ ၵမ်းၼႆႉ ပိတ်ႉတီႈၵႃႈႁိုဝ် ပိတ်ႉၼႆႉ မၼ်းပဵၼ်ၸင်ႇဝႃႉၼႃႇ ပဵၼ်တၢင်ႇပိၼ်ႇၼႃႇ ပဵၼ်ၸင်ႇပိၼ်ႇ ပဵၼ်တီႈၸင်ႇဝႃႉ။ ပႃးတီႈၵႃႈႁိုဝ် ပိတ်ႉတီႈၵႃႈႁိုဝ် ပႃးထီႉႁူၵ်း ပိတ်ႉထီႉသွင် ၼႆၵေႃႈ မၼ်းမၢႆ မၼ်းပွင်ႇဝႃႈ ပႃးထီႉႁူၵ်းၼႆႉ ပိတ်ႉထီႉသွင် ပိတ်ႉထီႉသွင်ၵေႃႈ ပႃးထီႉႁူၵ်း ႁဝ်းၵႂႃႇၵေႃႈ ႁဝ်းၵႂႃႇၼပ်ႉ ၼိုင်ႈ သွင် ပိတ်ႉထီႉသွင်ၼႆႉ ႁဝ်းလီလႆႈႁႆႇၼူတ်ႉတူဝ်လႂ် ၼႆတူဝ်ၼၼ်ႉၼႃႇ။ တူဝ်ၼႆႉ ႁဝ်းလီလႆႈမႃးသပ်းလႅင်းၵၼ်တီႈၼႆႈၼႃႇ။ ထႅဝ်ထီႉသွင်ၼႆႉ ႁွင်ႉပိတ်ႉၶႃႈၼႃႇ ပိတ်ႉ တၢင်းၼိူဝ်ၼႆႉၵေႃႈ ပဵၼ်ပႃး ႁိုဝ်ဝႃႈ ပႃးၼႃႇ။ ပႃးၼႆႉၵေႃႈ ၼိုင်ႈပႃးၵေႃႈ မီးသီႇၸင်ႇဝႃႉ ပေႃးပိူၼ်ႈတႅမ်ႈဝႆႉ 4/4 ထၢမ်းၼႃႇ။ ဝႃႈတၢင်းတႂ်ႈပိတ်ႉ ပေႃးပဵၼ်ပိတ်ႉၼႆႉၵေႃႈ ပေႃးပဵၼ် 4/4 ထၢမ်းၼႃႇ ၼိုင်ႈပႃးၵေႃႈ တေလႆႈၼပ်ႉ ၼိုင်ႈ သွင် သၢမ် သီႇ ၼႂ်းတွၼ်ႈလူင်းၶႃႈၼႃႇ ၼပ်ႉလူင်းၼႃႇ ႁဝ်းလူဝ်ႇလႆႈၼပ်ႉၸွမ်း။ ပေႃးၼပ်ႉၸွမ်းၼႆၵေႃႈ ႁဝ်းတေဢမ်ႇလႆႈၵႂၢင်ၼႆ ပဵၼ်ဢၵျၢင်ႉၼႃႇ။ ၼၼ်ႉၵေႃႈ ႁဝ်းတေလႆႈၸွမ်းမႄႈထၼွင်းၼႃႇ။ မႄႈထၼွင်းၼႆႉၵေႃႈ ပိူၼ်ႈႁွင်ႉ တိၵ်ႉတွၵ်ႉၼႃႇ။ ပေႃးႁဝ်းႁႆႇလႆႈသင် ႁဝ်းႁွင်ႉလႆႈသင် ႁဝ်းလဵၼ်ႈသင်ၼႆၵေႃႈ ႁဝ်းလူဝ်ႇပႃး တိၵ်ႉတွၵ်ႉ။ ပေႃးဢမ်ႇပႃး တိၵ်ႉတွၵ်ႉၼႆ မၼ်းတေ ႁိုဝ်ပဵၼ်ဢၵျၢင်ႉၵမ်းလဵဝ်ၶႃႈၼႃႇ။ ပေႃးဢမ်ႇပဵၼ်ဢၵျၢင်ႉၼႆၵေႃႈ သမ်ႉတေပဵၼ် ႁွင်ႉမႃးၸိုင် မၼ်းၵေႃႈထိုင်ၵႃႈလႂ်ၵေႃႈ ဢမ်ႇႁူႉၼႃႇ။ ၵမ်းၼႆႉ ထႅဝ်ထီႉသၢမ်ၶႃႈၼႃႇ၊ ထႅဝ်ထီႉသၢမ်ၼႆႉ ၶႃႈႁဵတ်းၶႃႈၼႃႇ၊ ၼႆႉၵေႃႈ မၼ်းတၢႆတူဝ်ၶႃႈၼႃႇ၊ ဢၼ်ၶႃႈမႃးႁဵတ်းလႄႈ ၶႃႈလႆႈလဵပ်ႈႁဵၼ်းမႃး မၼ်းပဵၼ်ၸိူင်ႉၼႆ မၼ်းတေလႆႈမႃးပႅင်ႇၶႃႈၼႃႇ၊ လၢႆးႁႆႇမၼ်းၼႃႇ၊ လၢႆးႁႆႇ ၼႃႇ လၢႆးႁႆႇမၼ်းတေပဵၼ်ၸိူင်ႉၼႆၶႃႈမႃး။ ဢၼ်ၶႃႈလႆႈလဵပ်ႈႁဵၼ်းမႃးၵေႃႈ မၼ်းတၢႆတူဝ်ၶႃႈၼႃႇ၊ မၢင်ၵေႃႉၵေႃႈ သမ်ႉလႆႈတႅမ်ႈၼႃႇ၊ ဢၼ်ၶႃႈလႆႈၼၼ်ႉမႃး ၶႃႈႁဵတ်းၼႂ်းၾူဝ်ႇတူဝ်ႇသျွပ်ႉလႄႈ ဢဝ်မႃးၼႆၵေႃႈ လၢႆးႁႆႇမၼ်းတေပဵၼ်ၸိူင်ႉၼႆ၊ မၢင်ၵေႃႉတေ မၼ်းတေလႆႈတႅမ်ႈၸိူင်ႉႁိုဝ် မၼ်းတေလႆႈႁဵတ်းၸိူင်ႉႁိုဝ်ၼႆၵေႃႈ မၼ်းမီးလၢၵ်ႇလၢႆးၶႃႈၼႃႇ။ မၼ်းဢမ်ႇၸႂ်ႈမိူၼ်ၸိူင်ႉဝႃႈ ၶွင်ၶႃႈၼႆႉတၢႆတူဝ်ၵေႃႈ ဢမ်ႇၸႂ်ႈၼႃႇ။ မၼ်းမိူၼ်ၸိူင်ႉဝႃႈ ထႆးၶဝ်သမ်ႉပဵၼ်မဵဝ်း ပီႈၼွင်ႉမၢၼ်ႈၵေႃႈသမ်ႉပဵၼ်မဵဝ်း ၶႄႇသမ်ႉပဵၼ်မဵဝ်းၼႆလႄႈ ဢၼ်တီႈၶႂ်ႈႁႂ်ႈမၼ်းၶဝ်ႈၸႂ်ၼႃႇ မၼ်းၵေႃႈၸႂ်ႉလႆႈမိူၼ်ၵၼ်မူတ်းၶႃႈၼႃႇ။ မိူၼ်ၸိူင်ႉဝႃႈ ဢၼ်ၶႃႈတေမႃးၼႄၼႆႉ မိူၼ်ၸိူင်ႉဝႃႈ သၢႆ ႁဝ်းပႅင်ႇဝႆႉပဵၼ်သွင်သၢႆ ပေႃးႁႆႇသဵင်သဵင်ၼႆ မၼ်းတေပဵၼ်သၢႆလႂ်ၼႆ ပွတ်း ၶႃႈတေမႃးသပ်းလႅင်းတွၼ်ႈတီႈ သၢႆတၢင်းတႂ်ႈ ၼိုင်ႈ သွင် သၢမ် ၼႆႉ တေပဵၼ်တူဝ်ၼႆႉၼႃႇ သီႇ ႁႃႈ ႁူၵ်း တၢင်းၼိူဝ်ၼႃႇ။ တႄႉၶႃႈတေပႅင်ႇသၢႆမၼ်းဝႆႉၼႃႇ၊ ပႅင်ႇသၢႆမၼ်း ပေႃးပဵၼ်သၢႆ ၼႃႇ ပဵၼ်ထႅဝ်ထီႉသၢမ်ၼႃႇၶႃႈ။ ၶႃႈတေတႅမ်ႈဝႆႉ ၼိုင်ႈ သွင် သၢမ် ၼႆႉတေပဵၼ်သၢႆ ၼိုင်ႈ သွင် သၢမ် ၶႃႈၼႃႇ။ သီႇ ႁႃႈ ႁူၵ်း ၼႆႉတေပဵၼ် သီႇ ႁႃႈ ႁူၵ်း ၶႃႈၼႃႇ။ ၼႆႉတေႁဝ်းပႅင်ႇဝႃႈ တေႁႆႇၸိူင်ႉႁိုဝ် တၢင်းတႂ်ႈတၢင်းၼိူဝ်ၼႆႉၶႃႈ။ ယဝ်ႉၵေႃႈ ပိတ်ႉပၢင်းၵေႃႈ ၵႂႃႇမိူၼ်ၵၼ်ၶႃႈၼႃႇ၊ ပိတ်ႉမၼ်းၵေႃႈ ပဵၼ်ၸိူင်ႉၼၼ်ၼႆႉ။ ယဝ်ႉၵေႃႈ ၶႃႈတႅမ်ႈဝႆႉပဵၼ်သၢႆတိင်ႇၼႆႉၼႃႇ၊ ပဵၼ်ႁွင်ႈထီႉသၢမ်ၼၼ်ႉၶႃႈၼႃႇ၊ ႁွင်ႈထီႉသၢမ်ၼႆႉ ပဵၼ်သၢႆတိင်ႇ။ ယဝ်ႉၵေႃႈ ၵမ်းၼႆႉ တွၼ်ႈထီႉသီႇၼႃႇ လၢႆးတွႆႇ လၢႆးတွႆႇၼႆႉ တေပဵၼ်ၸိူင်ႉႁိုဝ်ၼႆ သၼ်ယလၵ်ႉတိၼ်ၵီႇတႃႇႁဝ်း ပဵၼ်ၸိူင်ႉႁိုဝ်ၼႆ မၢင်ပွၵ်ႈၼႆႉ မၼ်းမႃးၵႂၢင်ဝႃႈ လၢႆးႁႆႇၼႆႉ မၢင်ၵေႃႉၼႆႉ တေဢမ်ႇႁူႉၼႃႇ။ တေလႆႈၵိတ်ႉၶိုၼ်ႈၼႃႇ ၵိတ်ႉလူင်းၼႆ ၶႃႈတေၸႂ်ႉႁႂ်ႈမၼ်းပဵၼ်လုၵ်ႈသွၼ်ၼႃႇ။ ပေႃးလုၵ်ႈသွၼ်ဝႆႉ ႁဝ်းယိပ်း ပေႃးႁႆႇၸိူင်ႉၼႆ ၼႆႉမၼ်းမၢႆထိုင်ဝႃႈ လုၵ်ႈသွၼ် ပဵၼ်မႄႈတူဝ်ၼၼ်ႉ ၸီႉလူင်းၼႃႇ။ ပေႃးၵိတ်ႉၶိုၼ်ႈ ပေႃးပဵၼ်ၸိူင်ႉၼႆၼႆ လႆႈၵိတ်ႉၶိုၼ်ႈၼၼ်ႉၶႃႈၼႃႇ။ ပီႈၼွင်ႉၶဝ်ၶႃႈ ၼႆႉႁဝ်းဝႃႈ လွင်ႈႁႆႇတႄႇၸႃႉ လွင်ႈႁႆႇတိင်ႇ တႄႇၸႃႉဝႃႈ လီလႆႈတႅမ်ႈၸိူင်ႉႁိုဝ် လီလႆႈတူၺ်းၸိူင်ႉႁိုဝ်ၼႆ ၵမ်ႈၼမ်ၼမ်ၼေႃႈ။ ယွၼ်းမႃး ၶႂ်ႈႁႂ်ႈသွၼ်ပၼ်ဝႃႈ လၢႆးႁႆႇၸိူဝ်းၼႆႉ ၶွၼ်ႇၼႆႉၵေႃႈ သမ်ႉမေႃတိူဝ်ႉ ယဝ်ႉၵေႃႈ လၢႆးယိပ်းတႄႉၵေႃႈ ၵမ်ႈၼမ်ၼမ်ၵေႃႈ တူၺ်းၵေႃႈလႆႈယူႇယဝ်ႉ လီလႆႈႁႆႇ လီတမ်ႇ လီလႆႈႁႆႇၶွတ်ႇၸိူင်ႉႁိုဝ်ၼႆလႄႈ ၶႃႈမႃးသပ်းလႅင်းၼႆၼႃႇ။ ပွတ်းတွၼ်ႈၼႆႉ ၶႃႈလူင်းဝႆႉၼႂ်းၶျွင်ႈယူႇထုပ်ႉ ႁေႃၼမ်ႉသၢႆ သတူႇတီႇဢူဝ်ႇ ၶႃႈၼႃႇ။ ပီႈၼွင်ႉၶဝ် ယႃႇလိုမ်းၵူတ်းတိတ်းတၢမ်း တူၺ်းၼႂ်းၾဵတ်ႉပုၵ်ႉလႄႈသင် တူၺ်းၼႂ်းၶျွင်ႈယူႇထုပ်ႉလႄႈသင်ၼႆၵေႃႈ သင်ပီႈၼွင်ႉၶဝ် တဵၵ်းတိတ်းတၢမ်းၵေႃႈ တဵၵ်းမၢၵ်ႇႁိင်ႇၼႃႇ။ ပေႃးတဵၵ်းမၢၵ်ႇႁိင်ႇၼႆ ၶလိပ်ႉတွၼ်ႈသွင် တွၼ်ႈသၢမ်ၼႆၵေႃႈ မိူဝ်ႈၼႆႉၶႃႈမႃးၼႄၼႆႉ ပွတ်းတွၼ်ႈၼၼ်ႉ တေပဵၼ်လွင်ႈသပ်းလႅင်း ပိုၼ်ႉငဝ်ႈတႃႇလီႁႆႇၵီႇတႃႇ လီတမ်ႇ လီလႆႈတႅမ်ႈၸိူင်ႉ လၢႆးႁႆႇၸိူင်ႉႁိုဝ် လၢႆးႁႆႇလီတမ်ႇၸိူင်ႉႁိုဝ်ၼႆလႄႈ ပွတ်းတွၼ်ႈၼႆႉၼႆၵေႃႈ ပေႃးမွၵ်ႈ မၼ်းယၢဝ်းၵႂႃႇၼႆၵေႃႈ မၼ်းၵေႃႈတူၺ်းႁမ်ႉပိူဝ်ႇၼႃႇ။ ႁဝ်းႁဵတ်းဝႆႉမွၵ်ႈ 10 မိၼိတ်ႉ ၼၼ်ႉၵေႃႈ 15 မိၼိတ်ႉၼႆၵေႃႈ ပဵၼ်ပွတ်းပဵၼ်တွၼ်ႈၼႃႇ။ သိုပ်ႇတူၺ်းၶလိပ်ႉသွင်ၶႃႈၼႃႇ ၼႂ်းၶျွင်ႈယူႇထုပ်ႉ ႁေႃၼမ်ႉသၢႆ သတူႇတီႇဢူဝ်ႇ ၶႃႈၼႃႇ။ ပွတ်းတွၼ်ႈၼႆႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉၶဝ် ယူႇလီၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။